တႄႉ ၽွင်းႁဝ်းႁဵတ်းသင်ၼႆႉ။ ႁဝ်းၼႆႉၵေႃႈႁူႉယဝ်ႉ လၢတ်ႈမႃးလူး။ ႁဝ်းတေလႆႈလၢတ်ႈသင်လႃႇ။ ႁဝ်းၼႆႉၵေႃႈယူႇၸွမ်းၵၼ်မႃး မီး 7 ပီယဝ်ႉ။ တွၼ်ႈတႃႇလုၵ်ႈဢွၼ်ႇ မီးလွင်ႈသင်ၵေႃႈ လၢတ်ႈမႃးသိုဝ်ႈသိုဝ်ႈလႃႈ၊ ယႃႇလၵ်ႉလၵ်ႉလွမ်လွမ်။ ဢိူဝ်ႈ ႁဝ်းလႄႈတင်းၶဝ်ပဵၼ်ဢူၺ်းၵေႃႉၵၼ်ၵူၺ်း။ ဢူၺ်းၵေႃႉ ႁဝ်းႁူႉၸႂ်ၵူၼ်းၸၢႆးၼင်ႇၵၼ်လီယူႇ ဝႃႈၶဝ်မီးတၢင်းယိူင်းဢၢၼ်းသင်။ သူၵဝ်းၵၼ် ႁိုင်ၵႃႈႁိုဝ်ယဝ်ႉလႃႇ။ ဢိူဝ်ႈ သူ ႁဝ်းၽိတ်းၵႂႃႇယဝ်ႉ။ သူဢမ်ႇလႆႈၽိတ်း။ ႁဝ်းယူႇၽၢႆႇၼွၵ်ႈ ၶတ်းၸႂ်ႁႃငိုၼ်းၼႆႉၵေႃႈ တွၼ်ႈတႃႇသူလႄႈတင်းလုၵ်ႈ တေလႆႈမီးတၢင်းသိူဝ်းၸႂ်။ ယွၼ်ႉၼၼ်လႄႈ ႁဝ်းၼႆႉၵေႃႈ ဢမ်ႇပေႃးမီးၶၢဝ်းယၢမ်းပၼ်သူလႆႈ။ သူႁဵတ်းၵႂႃႇၸိူင်ႉၼႆၵေႃႈ ႁဝ်းၼႆႉၵေႃႈ ပွင်ႇၸႂ်ယူႇ။ သူဝူၼ်ႉၸိူင်ႉၼႆတႄႉႁႃႉၼႆႉ။ ၸႂ်ႈယဝ်ႉ။ ပေႃးဝႃႈၶဝ်ႁၵ်ႉသူတႄႉတႄႉ ႁဝ်းၼႆႉၵေႃႈ ယိၼ်းၸူမ်းၸွမ်းသူယူႇ။ ယွၼ်ႉဝႃႈ ၼႂ်းမိူင်းၵူၼ်းၼႆႉ လိူဝ်မႃးထႅင်ႈၵေႃႉၼိုင်ႈ ၵူၼ်းမႆႈၸႂ်တွၼ်ႈတႃႇသူ။ ၵူၺ်းၵႃႈဝႃႈ ႁဝ်းၵူဝ်မၼ်းဢမ်ႇပဵၼ်ၸိူင်ႉၼၼ်၊ ၵူဝ်ၶဝ်ႈလွၵ်းလၢႆးပိူၼ်ႈၵူၺ်းဢေႃႈ။ ဢမ်ႇၸႂ်ႈၼႄႇ။ ႁိူၼ်းၼႆႉ ႁဝ်းၶတ်းၸႂ်သေ တႃႇတေသိုဝ်ႉလႆႈမၼ်းမႃးၵေႃႈဢမ်ႇငၢႆႈ။ ႁဝ်းဢမ်ႇၶႂ်ႈႁႂ်ႈထုၵ်ႇပိူၼ်ႈယွၵ်ႇလႅၼ်ၵႂႃႇ၊ ႁဝ်းတေဢမ်ႇမီးတၢင်းသိူဝ်းၸႂ်လႆႈ။ လွင်ႈၼႆႉ သူတမ်းၸႂ်လႆႈယူႇ။ ၶဝ်ႁၵ်ႉတူဝ်ႁဝ်းၵူၺ်း၊ ၶဝ်ဢမ်ႇမုင်ႈမွင်းသင်တီႈႁဝ်း။ ႁဝ်းယုမ်ႇယူႇ။ ၵူၺ်းၵႃႈဝႃႈ ႁဝ်းၼႆႉၵေႃႈ ၶႂ်ႈၸၢမ်းတူၺ်း ဝႃႈၶဝ်ၸွင်ႇႁၵ်ႉသူတႄႉတႄႉ။ တေႁဵတ်းႁိုဝ်ၸၢမ်းလႃႇ။ ႁဵတ်းၼႆလႄႈ ႁဝ်းသွင်ၵေႃႉ ႁဵတ်းသၢင်ႈပႅတ်ႈၵၼ်သေၵမ်းၼိုင်ႈ။ လုၵ်ႈဢွၼ်ႇလႄႈ ဢမူၺ်ႇတင်းသဵင်ႈ ပဵၼ်တွၼ်ႈတႃႇႁဝ်းၵွၼ်ႇ။ ၽွင်းမိူဝ်ႈၸိူင်ႉၼႆ သူၵႂႃႇႁႃမၼ်း ၵေႃႈလႆႈႁူႉယဝ်ႉဝႃႈ ၸွင်ႇမၼ်းႁၵ်ႉသူတႄႉတႄႉ။ ပေႃးဝႃႈမၼ်းဢမ်ႇၶႂ်ႈလႆႈငိုၼ်းသူတႄႉတႄႉ ႁဝ်းၼႆႉၵေႃႈ တေၶၢမ်ႇဝႄႈတၢင်းပၼ်သူ။ ပေႃးဝႃႈမၼ်းၶႂ်ႈလႆႈငိုၼ်းသူၵူၺ်း ဢမ်ႇၶႂ်ႈလႆႈသူ တွၼ်ႈတႃႇလုၵ်ႈ သူၶိုၼ်းပွၵ်ႈမႃးလႄႈ။ လီယဝ်ႉ၊ ႁဝ်းထွမ်ႇသူလၢတ်ႈၵူၺ်း။ လီယဝ်ႉ၊ ၵႂႃႇဢဝ်ပပ်ႉလူင်းလၢႆးမိုဝ်းမႃးလႄႈ။ မိူဝ်ႈၼႆႉ ႁဝ်းၵႂႃႇပႅတ်ႈၵၼ်။ လီတႄႉယဝ်ႉ၊ ႁဝ်းတေၵႂႃႇမိူဝ်ႈလဵဝ်။ ႁၵ်ႉဢိူၺ်း၊ ႁဝ်းပႅတ်ႈၵၼ်တင်းၶဝ်ယဝ်ႉဢႃႈ။ ႁႃး ဝႃႈတႄႉႁႃႉ ဝႃႈလဵၼ်ႈ။ ၸႂ်ႈတႄႉၵူၺ်းဢေႃႈ၊ ပေႃးဢမ်ႇယုမ်ႇၵေႃႈ တူၺ်းၼႆႉလႄႈ။ ၶဝ်လၢတ်ႈယဝ်ႉ ပေႃးဝႃႈႁဝ်းသွင်ၵေႃႉႁၵ်ႉၵၼ်တႄႉတႄႉ ၶဝ်ၼႆႉၵေႃႈ တေဝႄႈတၢင်းပၼ်။ မၼ်းၸႂ်ၵႂၢင်ႈ ပေႃးပဵၼ်ထၢၼ်ႇၼႆႉႁႃႉ၊ မၼ်းဢမ်ႇမီးၶေႃႈတုၵ်းယွၼ်းသင်ၼႄႇ။ မီးဢေႃႈ၊ ၶဝ်ႁႂ်ႈႁဝ်းဢွၵ်ႇတူဝ်လႅင်လၢႆ။ ဢွၵ်ႇတူဝ်လႅင်လၢႆ။ ဢမူၺ်ႇလူး၊ ဢမူၺ်ႇမၼ်းဢဝ်ၼႄႇ။ ပေႃးၼၼ် မၼ်းသမ်ႉမီးသင်ယဝ်ႉ၊ မၼ်းသမ်ႉတေမႃးႁႃၵဝ်ႁဵတ်းသင်လႃႇ။ ႁိူၺ်း၊ သူယူႇၸွမ်းႁဝ်းၼႆႉ တွၼ်ႈတႃႇၸိူဝ်းၼႆႉႁႃႉၼႆႉ။ လႃႈလီႈထၢမ်၊ ပေႃးၵဝ်ဢမ်ႇၶႂ်ႈလႆႈငိုၼ်းမႂ်း ၵဝ်သမ်ႉတေမႃးယူႇၸွမ်းမႂ်းႁဵတ်းသင်လႃႇ ဢီးငိူဝ်ႈ။ မွၼ်းမွၼ်းယဝ်ႉ။ ႁိူၺ်း၊ ဢၢႆႈၽူႈၸၢႆးပႅတ်ႈလၢႆ မႂ်းယွၵ်ႇလႅၼ်ၵဝ်၊ ဝႃႈတေတွပ်ႇမႂ်းယူႇၵူၺ်း။ သူလၢတ်ႈၼႆႉ မႅၼ်ႈတႄႉယဝ်ႉဝႃႈ၊ မၼ်းဢမ်ႇလႆႈႁၵ်ႉႁဝ်း၊ မၼ်းၵူၺ်းၶႂ်ႈလႆႈငိုၼ်းႁဝ်းၵူၺ်း။ ပေႃးၼၼ် မၼ်းသမ်ႉတေပွၵ်ႈမႃးႁဵတ်းသင်ယဝ်ႉလႃႇ။ ႁဝ်းၼႆႉၵေႃႈ ပႅတ်ႈၵၼ်ယဝ်ႉ၊ ၼႂ်းလိၵ်ႈၵေႃႈ တႅမ်ႈဝႆႉလီယဝ်ႉ ဢမ်ႇၸႂ်ႈၼႄႇ။ တီႈၼႆႈ ဢမ်ႇၸႂ်ႈႁိူၼ်းမႂ်းထႅင်ႈယဝ်ႉ။ မႂ်းႁတ်းမႃးယွၵ်ႇလႅၼ်ၵဝ်ႁႃႉၼႆႉ။ ယွၵ်ႇလႅၼ်၊ ၵဝ်ယွၵ်ႇလႅၼ်ဢီႈသင်လႃႇ။ မႂ်းဝူၼ်ႉဝႃႈ လွင်ႈယွၵ်ႇလႅၼ်လႄႈ လွင်ႈမႂ်းလဵၼ်ႈၽူၼ်ၼွႆႉ ဢၼ်လႂ်မိူၵ်ႈလိူင်ႇလိူဝ်ဢၼ်လႂ်။ ဢေႃႈ ၸႂ်ႈယဝ်ႉ၊ ၵဝ်လႅၼ်မႂ်းယူႇပွၵ်ႈၼိုင်ႈ။ မၢႆလွၵ်ႉၼႃႈၽူင်းမႂ်း ၵမ်းတွၼ်ႈပိုတ်ႇတူၺ်းသေပွၵ်ႈ။ ၼႆႉၵေႃႈ ယွၼ်ႉၶႂ်ႈလႆႈၽူဝ်မႂ်ႇၼႃႇဢႃးလႃးလႄႈ ဢမ်ႇတၼ်းဝူၼ်ႉသီႇဝူၼ်ႉႁႃႈ ထုၵ်ႇပိူၼ်ႈပွႆႇၽႃႈပႅတ်ႈတင်းသွင်ၽၢႆႇ။ တီႈတႄႉမၼ်း ၽူင်းမၼ်းၼၼ်ႉၵေႃႈ ၽူဝ်မၼ်းယင်းဢမ်ႇလႆႈပိုတ်ႇတူၺ်းသေၵမ်း။